ဢဝ်ၶႃႈ ဢၼ်ၼၼ်ႉၵေႃႈ တေပဵၼ်တူၺ်း တူၺ်းၶမ်းႁဝ်းၶႃႈ ပီႈၼွင်ႉပႃႇဝူင်းၼႆၶႃႈၼေႃႈ။ ပေႃးဝႃႈ ဝၢၼ်ႈပႃႇဝူင်းႁဝ်းၶႃႈ ယဝ်ႉၵႂႃႇယဝ်ႉၼႆၵေႃႈ ၶႅၼ်းတေႃႈ ဢၼ်ပဵၼ်ဝၢၼ်ႈထမ်ႈႁဝ်းၶႃႈၼႆႉ ႁၢင်ႈႁႅၼ်းဝႆႉၶႃႈၼေႃႈ။ ပီႈၼွင်ႉဝၢၼ်ႈထမ်ႈႁဝ်းၶႃႈ ပီႈၼွင်ႉဝၢၼ်ႈထမ်ႈႁဝ်းၶႃႈ ႁၢင်ႈႁႅၼ်းဝႆႉၼႆၶႃႈၼေႃႈ။ ဢၼ်ပဵၼ် တူဝ်ပႃႇဝူင်းႁဝ်းၶႃႈၼႆႉ တေမီးသွင်တူဝ်ၼႆၶႃႈၼေႃႈ။ ၸွမ်းၼင်ႇ ၽိၼ်ႇၼႄႇ ၽိၼ်ႇထုင်းတႆးၼႆၶႃႈ။ ၵူၼ်းတီႈတေၵႂႃႇတူဝ်ႈၶဝ်ႈတူဝ်ႈလႆႈၼၼ်ႉ တေမီးပၵ်းပိူင်မၼ်းဝႃႈ ၵူၼ်းယိင်းတေၶဝ်ႈတူဝ်ႈဢမ်ႇလႆႈၼႆၼေႃႈ။ တေပဵၼ်ၵူၼ်းၸၢႆးလၢႆလၢႆၵူၺ်းၶႃႈ။ သွင် မိူဝ်ႈတေၶဝ်ႈတူဝ်ႈၼၼ်ႉ တေဢမ်ႇလႆႈၵိၼ်လဝ်ႈ။ သၢမ် မိူဝ်ႈၶဝ်ႈတူဝ်ႈၼၼ်ႉယဝ်ႉ တေပႆႇလႆႈဢုပ်ႇဢဝ်သဵင်ၵူၼ်းဢွၵ်ႇမႃး။ မၢႆသီႇ မိူဝ်ႈၶဝ်ႈၼႂ်းတူဝ်ႈယဝ်ႉ မိုဝ်းႁဝ်းၼႆႉ တေဢမ်ႇလႆႈၽူတ်းဢွၵ်ႇမႃးၶႃႈ။ မိုဝ်းႁဝ်း မိုဝ်းၵူၼ်းႁဝ်းၼႆႉ။ မၢႆႁႃႈ ၵူၼ်းတီႈၵႂႃႇတူဝ်ႈၼၼ်ႉ တင်းၸၢတ်ႈတင်းပၢၼ်မၼ်း တေပႆႇလႆႈဢဝ်တူဝ် တီႈမီးၶဝ်တၢႆၼႆၶႃႈ။ မၢႆႁူၵ်းၶႃႈ တေပႆႇလႆႈသႂ်ႇၵူၼ်ႇတူဝ်ႈလႄႇပွႆးၶႃႈ။ ဢၼ်ၼႆႉ လမ်ႇလွင်ႈၶႃႈၼႃႇၼေႃႈ။ ဢေႃႈ လွင်ႈႁၢင်ႈလီၶႃႈ။ ပေႃးမီးၽႂ်တွပ်ႇလႆႈ မႃးဢဝ်ၶႃႈၼေႃႈ။ သၢၵ်ႇၼူၵ်ႉတူဝ်ႈမိူဝ်ႈၵႆႈဢႃႈ ၸွင်ႇမီးၽႂ်ႁူႉ။ ၼူၵ်ႉတူဝ်ႈ ဢႃႇယုလႆႈထဝ်ႈလႂ်။ ဢေႃႈ ဢၼ်ၼႆႉ ပိူၼ်ႈမႃးတွပ်ႇ 2609 ပီၼႆဝႃႇ။ ၸမ်တေထုၵ်ႇယဝ်ႉၼေႃႈ။ ၶႃႈ ၸမ်တေထုၵ်ႇယဝ်ႉၶႃႈ။ ၽႂ်တွပ်ႇဝႃႈ မိူဝ်ႈၵႆႈ။ မီးၵူၼ်းထုၵ်ႇယဝ်ႉၶႃႈ။ ၸဝ်ႈသၢင်ႇ လူဝ်ႇလႆႈၸုၵ်းဝႃႈၼႆ။